ဢေႃႈၶႃႈ မႂ်ႇသုင်ထႅင်ႈၵမ်းၼိုင်ႈၼႆၶႃႈ။ ၵမ်းၼႆႉၼႆၵေႃႈ ထိုင်မႃးၼႂ်းတွၼ်ႈ ပိုၼ်းမိူင်းၸိုင်ႈတႆးလႄႈ ပိုၼ်းတႆးၵူႈလွင်ႈလွင်ႈၼႆလႄႈ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၸွမ်းၶႃႈႁဝ်း ၸၢႆးပိူင်ႁၢၼ် ၼႆၼင်ႇၵဝ်ႇၶႃႈ။ ၼႂ်းတွၼ်ႈပိုၼ်းမိူင်းၸိုင်ႈတႆးလႄႈ ပိုၼ်းတႆးၵူႈလွင်ႈလွင်ႈၶႃႈ ပုၼ်ႈဝၼ်းမိူဝ်ႈၼႆႉၼႆၵေႃႈ ၶႃႈႁဝ်းဢဝ်တင်းႁူဝ်ၶေႃႈ ၶေႃႈမုင်ႈမွင်းၵူၼ်းမိူင်းတႆးသေ မႃးထုင်ႉတွင်းပၼ် ပီႈၼွင်ႉၶဝ်ၼႆၶႃႈ။ ၶၢဝ်းတၢင်းဢၼ်ႁဝ်းပႆ ယၢဝ်းၼၢၼ်းမႃးႁိုင်ယဝ်ႉ တၢင်းတုၵ်ႉတၢင်းယၢၵ်ႈၼၼ်ႉ လူမ်လူမ်လုၵ်ႉလုၵ်ႉမႃးလၢႆပွၵ်ႈ ပဵၼ်ဢၼ်လီမၢႆလီၵဵပ်းတွင်း။ ၶေႃႈမုင်ႈမွင်းၵူၼ်းမိူင်းတႆး လွင်ႈမိူင်းတႆးမိူင်းမၢၼ်ႈ ၵဵဝ်ႇၵွင်ႈၵၼ်မႃး။ မိူင်းတႆးမိူဝ်ႈပႆႇလႆႈ မိူဝ်ႈပႆႇလွတ်ႈလႅဝ်းႁူမ်ႈမၢၼ်ႈ မိူင်းတႆးပဵၼ်မိူင်းဢၼ်ၸဝ်ႈၾႃႉတႆး ၽႄပုၼ်ႈၽွၼ်းၼႃႈတီႈၵၼ်သေ ၽွင်းငမ်းမႃးၵေႃႈယႃႇ ပဵၼ်ဝႆႉမိူင်းတႆးလုၵ်ႈလဵဝ် ဢၼ်မီးလႅၼ်လိၼ် မၵ်းမၼ်ႈပဵၼ်လႅၼ်လိၼ်ၸိုင်ႈတႆး ဢၼ်မီးပိုၼ်းႁူမ်ႈၵၼ်မႃး မီးၵူၼ်းတင်းၼမ်ယူႇသဝ်းႁူမ်ႈၵၼ် မီးၽိင်ႈထုင်းၵႂၢမ်းလၢတ်ႈႁင်းၶေႃ မီးလိၵ်ႈလၢႆးတူဝ်ၵဝ်ႇ မီးပၢႆးမၢၵ်ႈမီး လဵင်ႉလူၵုမ်ႇထူၼ်ႈလႆႈႁင်းၶေႃသေ မီးပၵ်းပိူင်ဢၼ်ၽွင်းငမ်းၵတ်းယဵၼ်လႆႈမႃးလႄႈ ပဵၼ်ဝႆႉမိူင်းလုၵ်ႈၼိုင်ႈ ဢၼ်ဢမ်ႇႁူမ်ႈလေႃးၽႂ်ၼၼ်ႉမႃးၸဵမ်ၵွၼ်ႇ။ ၵူၼ်းၸၢဝ်းၶိူဝ်းၼမ် ႁူမ်ႈၵၼ်ယူႇသဝ်းမႃးၵေႃႈယႃႇ ဢမ်ႇတွၼ်ႉမီးလွင်ႈတဵၵ်းတဵင် သုၼ်ႇၸိူဝ်ႉၸၢတ်ႈၸၢဝ်းၶိူဝ်း ယႃႉလူႉသုၼ်ႇလႆႈသုၼ်ႇပဵၼ်ၵူၼ်း သုၼ်ႇလႆႈ သုၼ်ႇၽိင်ႈထုင်းသင်တီႈၽႂ်မႃးသေပွၵ်ႈ။ ၵေႃႉၼိုင်ႈလႄႈၵေႃႉၼိုင်ႈ ၶိူဝ်းၼိုင်ႈလႄႈၶိူဝ်းၼိုင်ႈ ယုမ်ႇယမ်ၼပ်ႉထိုဝ်ၵိူဝ်းလီၵၼ်သေ ယူႇႁူမ်ႈၵၼ်မႃး သိူဝ်းသိူဝ်းသႃႇသႃႇ လူၺ်ႈၵၼ်မႃးလႄႈ ဝၢၼ်ႈမိူင်း ဢမ်ႇၶိုၼ်ႈယႂ်ႇပူၼ်ႉပိူၼ်ႈၵေႃႈယႃႇ ဢမ်ႇတူၵ်းတႅမ်ႇၽၢၼ်ယၢၵ်ႈၵိၼ်းၸႂ်လိူဝ်ပိူၼ်ႈမႃးၼင်ႇၵဝ်ႇ။ မိူင်းတႆးမီးပိုၼ်းမႃးႁင်းၶေႃၵူၺ်း မီးၽိင်ႈထုင်းလိၵ်ႈလၢႆးပၢႆးမၢၵ်ႈမီးႁင်းၵူၺ်း မီးၶုၼ်ၽွင်းငမ်းမႃးႁင်းၵူၺ်းသေ ဢမ်ႇၸႂ်ႈမိူင်းလုၵ်ႈလဵဝ် ႁူမ်ႈၸွမ်းမၢၼ်ႈမႃးလႄႈ မိူဝ်ႈ 1885 ဢင်းၵိတ်ႉသိမ်းမိူင်းမၢၼ်ႈ ႁေႃၶမ်း ရတၼႃႇသိင်ႇၶ ၶဝ်ၼႆႉၼႆၼၼ်ႉ ဢမ်ႇၵဵဝ်ႇၶွင်ႈၵၼ်တင်းမိူင်းတႆး ဢမ်ႇသိမ်းဢဝ်ပႃးမိူင်းတႆးသေ ဢၼ်ပဵၼ်ဢူၺ်းလီၵၼ်တင်းမိူင်းတႆးၵူၺ်းၼႆ ဢင်းၵိတ်ႉၶဝ်ယင်းပိုၼ်ၽၢဝ်ႇၸီႉသင်ႇ လူင်းၸူးၸုမ်းပွင်ၵၢၼ်ၶဝ်မႃးၼၼ်ႉ ပဵၼ်သၢၵ်ႈသေႇလူင် ဢၼ်ၼႄဝႆႉဝႃႈ လွင်ႈမိူင်းတႆး ဢမ်ႇၸႂ်ႈမိူင်းႁူမ်ႈမၢၼ်ႈၼၼ်ႉယူႇယဝ်ႉ။ ယွၼ်ႉၸဝ်ႈၾႃႉၼင်ႇၵၼ် တိုၵ်းတေႃးၵၼ် ႁိမ်ၼႃႈတီႈလိၼ်မိူင်းၵၼ်ယူႇလႄႈ ဢမ်ႇၵုမ်းလႆႈယဝ်ႉၼႆသေ ၸဝ်ႈၾႃႉသီႇပေႃႉ ၸဝ်ႈၾႃႉယွင်ႁူၺ်ႈ လူင်းပႃႇႁွင်ႉ ႁႂ်ႈမႃးၸွႆႈထႅမ်လႄႈ 1887 ၼၼ်ႉ ဢင်းၵိတ်ႉၸင်ႇတႄႇၶိုၼ်ႈမႃးမိူင်းတႆးသေ 1890 ၼၼ်ႉ ၸင်ႇဢဝ်မိူင်းတႆး ပဵၼ်မိူင်းဢင်းၵိတ်ႉ ၵုမ်းထိင်းၸွႆႈၼၼ်ႉမႃးယူႇယဝ်ႉ။ ပၢၼ်ဢင်းၵိတ်ႉၼၼ်ႉၵေႃႈ ယွၼ်ႉဝႃႈ ဢမ်ႇၸႂ်ႈမိူင်းလုၵ်ႈလဵဝ်ႁူမ်ႈမၢၼ်ႈလႄႈ ပိူင်ဢုပ်ႉပိူင်ႇ လၢႆးဢုပ်ႉပိူင်ႇ မိူင်းမၢၼ်ႈမိူင်းတႆး ဢမ်ႇၵဵဝ်ႇၶွင်ႈၵၼ် ဢမ်ႇမိူၼ်ၵၼ်မႃး။ ငိုၼ်းၸႂ်ႉၸၢႆႇၵေႃႈ ဢမ်ႇႁူမ်ႈထွင်းလဵဝ်ၵၼ်။ ဢင်းၵိတ်ႉၽႄပုၼ်ႈၽႂ်မၼ်းသေ ၸႂ်ႉတိုဝ်းပၼ်မႃးလႄႈ ယင်းလႆႈမီး သၢႆမၢႆ ၼီႈလူဝ်ႇလႆႈလူဝ်ႇပၼ်ၵၼ်ၼၼ်ႉမႃးလူးၵွၼ်ႇ။ ၽႂ်လူဝ်ႇတႅၼ်းလူဝ်ႇပၼ်ၽႂ်ၵေႃႈ ၼိုင်ႈပီၼိုင်ႈပွၵ်ႈ။ မိူဝ်ႈႁဵတ်းသဵၼ်ႈသၢႆမၢႆငိုၼ်းၽၢၼ်ႇတႃႇမိူင်းၼၼ်ႉမႃး လႆႈသွၼ်ႇၼပ်ႉပၼ်ၵၼ်ၶိုၼ်း။ ၼႂ်းလိၼ်မိူင်းတႆးၵေႃႈ ၵူၼ်းမိူင်းမၢၼ်ႈ ဢမ်ႇမီးသုၼ်ႇၶဝ်ႈမႃးႁင်းၵူၺ်း။ လႆႈတၢင်ႇယွၼ်းတီႈၸဝ်ႈၾႃႉၶဝ်ယဝ်ႉ ၸင်ႇလႆႈၶဝ်ႈလႄႈ ၵူၼ်းမိူင်းမၢၼ်ႈၼၼ်ႉ ပဵၼ်ၵူၼ်းၼွၵ်ႈမိူင်းတႃႇမိူင်းတႆးမႃး။ မိူင်းမၢၼ်ႈၼၼ်ႉ လႆႈၶၢမ်ႇတီႉၺွပ်းသၢႆသိုပ်ႇႁေႃၶမ်းဢွၵ်ႇမိူင်းၵႂႃႇယဝ်ႉလႄႈ ယႃႉလူႉပႅတ်ႈပိူင်ဢုပ်ႉပိူင်ႇႁေႃၶမ်းမၢၼ်ႈၵေႃႈယႃႉ မိူင်းတႆးတႄႉ သိုပ်ႇဢဝ်ၸဝ်ႈၾႃႉသေ ၽွင်းငမ်းမႃးၼင်ႇ ထုင်းၽိင်ႈတိုၼ်းမီးဝႆႉၸဵမ်ၵွၼ်ႇယူႇၼၼ်ႉ မၵ်းမၼ်ႈပဵၼ်မိူင်းသွင်လုၵ်ႈလႄႈ ၸင်ႇဢမ်ႇမိူၼ်ၵၼ်ၼၼ်ႉယဝ်ႉ။ ၸူဝ်ႈၶၢဝ်းၼႂ်းပၢၼ်ဢင်းၵိတ်ႉၼၼ်ႉ ၵူၼ်းမိူင်းမၢၼ်ႈ လုၵ်ႈႁဵၼ်းမၢၼ်ႈၶဝ် ႁႃလွၵ်းလၢႆးသၢၼ်ၶတ်းလုၵ်ႉၽိုၼ်ႉဢင်းၵိတ်ႉၶိုၼ်း ဢၼ်ႁၵ်းလင်ဢင်းၵိတ်ႉၶိုၼ်းၵေႃႈယႃႇ တွၼ်ႈတႃႇၸဝ်ႈၾႃႉလႄႈ ၵူၼ်းမိူင်းတႆးတႄႉ ယူႇၽၢႆႇဢၼ်ၸွႆႈထႅမ်ဢင်းၵိတ်ႉမႃး ဢမ်ႇတွၼ်ႉႁဵတ်းသၢင်ႈၵၢၼ်လုၵ်ႉၽိုၼ်ႉ ဢူၼ်မေႃးႁၵ်းလင်မႃးသေပွၵ်ႈ။ မိူဝ်ႈသိုၵ်းလုမ်ႈၾႃႉ ပွၵ်ႈၼိုင်ႈလႄႈ ပွၵ်ႈသွင်ၼၼ်ႉၵေႃႈ ၸဝ်ႈၾႃႉဢိၵ်ႇ ၽူႈဢွၼ်ႁူဝ်ၵူၼ်းမိူင်းတႆး လႆႈယူႇၽၢႆႇဢင်းၵိတ်ႉ ပဵၼ်ဢူၺ်းလီၵၼ်သေ ၵမ်ႉၵႅမ်တိုၵ်းၸွႆႈမႃး ၵႅတ်ႇၶႄႁႄႉၵင်ႈၸွႆႈမႃးလႄႈ ၸဝ်ႈၾႃႉၵူၼ်းမိူင်းတႆး ၸိူဝ်းလႆႈထိုင်မႃး လႄႈ ၼႃႈသိုၵ်းၵူႈတီႈတီႈသေ လႆႈလူႇလႅၵ်ႈပၼ်ဢသၢၵ်ႈ တူဝ်ၸႂ်ၼိူဝ်ႉလိူတ်ႈလႄႈ ဢင်ႇၵႃႇတူဝ် လႆႈယုပ်ႈယွမ်းပဵၼ်ၵူၼ်းတိၼ်ပုတ်း မိုဝ်းၵႅင်ႉၼၼ်ႉၵေႃႈမီးမႃး။ လွင်ႈၸွႆႈသိုၵ်းပၼ်ၼႆႉ တေႃႇဝၼ်းမိူဝ်ႈလဵဝ် ၵူၼ်းမိူင်းတႆး ၸိူဝ်းဢႃႇယုၶိုတ်းပၢၼ်ၼၼ်ႉ ယင်းတိုၵ်ႉၶႆႈၼႄၶိုၼ်း လွင်ႈလႆႈၸွႆႈသိုၵ်းမႃးၼၼ်ႉ မီးဝႆႉယူႇ။ ပိၵ်ႉသမ်ႉဝႃႈ ဢမ်ႇလႆႈတႅမ်ႈမၢႆဝႆႉၵေႃႈ မၢႆၸႂ်ဝႆႉၵၼ်မႃးယူႇ။ တႄႇဢဝ်ပၢၼ်ၵွၼ်ႇ တေႃႇဝၼ်းမိူဝ်ႈလဵဝ် ပၢႆးပိင်ႇၺႃႇၵူၼ်းမိူင်းတႆး လႆႈတူၵ်းတႅမ်ႇမႃးလႄႈ ပၢႆးႁူႉႁၼ် တႃႇတႅမ်ႈမၢႆဝႆႉၼၼ်ႉ မီးဢေႇ။ ၸိူဝ်းပဵၼ်ၸဝ်ႈၾႃႉ ဢၼ်ယၢမ်ႈၶဝ်ႈတပ်ႉဢင်းၵိတ်ႉသေ ၸွႆႈထႅမ်မႃးလႄႈ ၸွမ်းၼင်ႇတွင်းမၢႆဝႆႉလႆႈၵမ်ႈၽွင်ႈၼၼ်ႉၸိုင်၊ ၼိုင်ႈ ၸဝ်ႈသူၺ်ႇတႅၵ်ႉ ၸဝ်ႈၾႃႉယွင်ႁူၺ်ႈ သိုၵ်းၶမ်ႇၽႃႇ ပွၵ်ႈၼိုင်ႈ 1914 ထိုင် 1918 ဢွၼ်ႁူဝ်ၵူၼ်းမိူင်းတႆးသေ ယူႇၽၢႆႇၸွႆႈသိုၵ်းဢင်းၵိတ်ႉ ၵႂႃႇတိုၵ်းထိုင်ၼွၵ်ႈမိူင်း။ 1920 ထိုင် 1923 လႆႈႁပ်ႉပုၼ်ႈၽွၼ်းၵွၼ်းသိုၵ်းၵႅတ်ႇၶႄ ၸဵင်ႇႁွင်ႇဝၼ်းဢွၵ်ႇမိူင်းမၢၼ်ႈ။ ယၢမ်းလဵဝ် ၼႂ်းၼႄႇလိၼ်ၶၢင် 1939 ထိုင် 1945 ပဵၼ်ၽူႈထၢမ်းႁၢပ်ႇၵၢၼ်သိုၵ်းၸွႆႈဢင်းၵိတ်ႉ။ သွင် ၸဝ်ႈႁူမ်ႇၾႃႉ ၸဝ်ႈၾႃႉသႅၼ်ဝီႁွင်ႇ ပဵၼ်ၸဝ်ႈသိုၵ်းလူင် ၼႂ်းတပ်ႉမၢႆ 14 တပ်ႉၵွင်လၢႆႇၽူဝ်ႇ မိူင်းမၢၼ်ႈ။ 1943 ထိုင် 1945 ဢွၼ်ႁူဝ်ၵူၼ်းမိူင်းသေ ယူႇၽၢႆႇဢင်းၵိတ်ႉ တိုၵ်းၵျပၢၼ်ႇ။ သၢမ် ၸဝ်ႈၶုၼ်ၶဵဝ် ၸဝ်ႈၾႃႉမိူင်းမိတ်ႈ 1940 ထိုင် 1941 ပဵၼ်ၶုၼ်သိုၵ်းလူင် ၸွႆႈတိုၵ်းဢင်းၵိတ်ႉလႄႈ ဝၢႆးသိုၵ်းယဝ်ႉ လႆႈႁပ်ႉသူးတီႈဢင်းၵိတ်ႉ။ သီႇ ၸဝ်ႈပေႉ ၸဝ်ႈၾႃႉမိူင်းၼၢႆး တီႇသႅမ်ႇပႃႇ 1939 လႆႈၶဝ်ႈပႃးၼႂ်းတပ်ႉတႆး ဢၼ်ၵႂႃႇၶိုၼ်ႈႁဵၼ်းတီႈ ၵႃႇၵူး မိူင်းဢိၼ်ႇတိယ။ 1942 ပဵၼ်ၶုၼ်သိုၵ်းလူင်သေ မိူဝ်ႈၸုမ်းဢုပ်ႉပိူင်ႇဢင်းၵိတ်ႉ လႆႈထွႆဢွၵ်ႇၼၼ်ႉ ၵႅတ်ႇၶႄႁႄႉၵင်ႈသူင်ႇထိုင်ဢိၼ်ႇတိယ။ ႁႃႈ ၸဝ်ႈၼုမ်ႇ ၸဝ်ႈၾႃႉလၢႆးၶႃႈ 1931 ပဵၼ်ၶုၼ်ႁၢၼ်ၼႂ်းတပ်ႉ တႆး မၢႆ 3 1942 ၸွႆႈၽၢႆႇဢင်းၵိတ်ႉလႄႈ ၵျႃႇပၢၼ်ႇ တီႉၺွပ်းဝႆႉ 1944 ထိုင် 1945 လၵ်ႉပၢႆႈလွတ်ႈဢွၵ်ႇၼႂ်းမိုဝ်းၵျႃႇပၢၼ်ႇသေ ၶဝ်ႈၼႂ်းတပ်ႉ 101 ဢွၼ်ႁူဝ်ၵူၼ်းမိူင်းတႆးတိုၵ်းၵျႃႇပၢၼ်ႇ။ ႁူၵ်း ၸဝ်ႈသူၺ်ႇမူင်ႇ ၸဝ်ႈၾႃႉၵေးသီး ပဵၼ်သိုၵ်းဢၼ်ပႃးၼႂ်းတပ်ႉ 101 လႄႈ မိူဝ်ႈသိုၵ်းၵမ်ႇၽႃႇပွၵ်ႈသွင် လႆႈဢွၼ်ႁူဝ်ၵူၼ်းမိူင်း တိုၵ်းသိုၵ်းၸွႆႈဢင်းၵိတ်ႉ။ ၸဵတ်း ၸဝ်ႈဢုင်းမွင်ႇ ၸဝ်ႈၾႃႉမိူင်းၼွင် 1939 ၶဝ်ႈၼႂ်းတပ်ႉတႆး 1940 ၶဝ်ႈၼႂ်းတပ်ႉလူတ်ႉမိူင်းဢိၼ်းတီးယႃး 1942 ထိုင် 1945 ပဵၼ်ၸၼ်ႉၶုၼ်ႁၢၼ် ဢဝ်ပုၼ်ႈၽွၼ်း တေႃႉသူင်ႇမၢၵ်ႇမိုဝ်း ၸိုၼ်းယၢမ်းပၼ်ဢင်းၵိတ်ႉ။ ဝၢႆးသိုၵ်းၵမ်ႇၽႃႇယဝ်ႉ ၶဝ်ႈၼႂ်းတပ်ႉ 101 လႆႈႁပ်ႉသူး ၸိုဝ်ႈသဵင်လီ CIE လႄႈ သူးၵွင်ႈသၢမ်လဝ်း။ ၸဝ်ႈၾႃႉၸိူဝ်းလႆႈထႅမ်ဢင်းၵိတ်ႉလႄႈ ဢၼ်လႆႈသူးလႅဝ်းၶမ်း လႅဝ်းငိုၼ်း မိၵ်ႈႁတ်းႁၢၼ် ATM ပၢႆႉဢူၵ်းၶမ်း ASM သူးၸိုဝ်ႈသဵင်ယႂ်ႇ CIE ၼၼ်ႉ မီးထႅင်ႈတင်းၼမ်။ 1916 ၸဝ်ႈမွင်ႇ ၸဝ်ႈၾႃႉယွင်ႁူၺ်ႈ လႆႈသူး KCIE။ 1928 ၸဝ်ႈၶႄႇ ၸဝ်ႈၾႃႉသီႇပေႃႉ လႆႈသူး KCIE။ ၸဝ်ႈၾႃႉၵဵင်းတုင် မိူင်းၼၢႆး ယွင်ႁူၺ်ႈ လၢႆးၶႃႈ မိူင်းမိတ်ႈ သီႇပေႃႉ မိူင်းၼွင် ၶဝ်လႆႈသူး CIE မႃး။ ၸိူဝ်းၼႆႉ ပဵၼ်ဝႆႉသၢၵ်ႈသေႇ ဢၼ်ဝႃႈ မိူင်းတႆးမိူင်းမၢၼ်ႈ ဢမ်ႇႁူမ်ႈၵၼ်လႄႈ မၢၼ်ႈပဵၼ်ၵူၼ်းၶိုၼ်ႈဢင်းၵိတ်ႉၵေႃႈ တႆးပဵၼ်ၽူႈၸွႆႈဢင်းၵိတ်ႉမႃးယူႇ ၼႆၼၼ်ႉယဝ်ႉ။ ၶၼ်ဝႆႈလႄႈ ၽွင်းၼၢမ်ႇ ဢၼ်ၼွင်ႉဢူၼ်ႈၶုၼ် မႂ်းယႃႇယွမ်း လႆႈလူင်းၸွမ်း ၼၼ်ႉၼႆ ဢၼ်ၼွင်ႉထူၼ်ႈတင်းပီ ႁူႉမီးၸႃႉၵေႃႈ ႁူႉတေမီးလီ ၶွတ်ႇၸႂ်ၵႅၼ်ႇၵႅၼ်ႇ ပေယွင်ၵၼ် ယင်းႁႃတီႈဢၼ်ၸၢင်ႈသုၵ်ႉမၼ်ႈ ၸိုၼ်ႈၶိုၼ်ႈတူဝ်ႈ ယိုတ်ႈတၢင်းပႃးယႃႇၵေႃႈ ၵူၼ်းယႃႇၵေႃႈ ပႃးၵူၼ်း လႅတ်ႇၵေႃႈ ဢီႇလူမ်းၵေႃႈ လၢႆပေႃးဝႃႈ မႂ်းပဵၼ်ၵေႃႉၸၢႆး သိုပ်ႇပႆတႃႉယႃႇပေႁူမ်ႈ ယႃႇပေလူမ်းၵူၼ်း ၶိုၼ်ႈလိုၵ်ႉၸိူင်ႉႁိုဝ်ၵေႃႈ ယႃႇၶိုၼ်ႈလိုၵ်ႉပူၼ်ႉလိူဝ်လႆႈ ၶမ်ႈၶိုၼ်ႈမိုတ်ႈမိုတ်ႈ တဵင်ႈၶိုၼ်ႈလိုၵ်ႉၼၼ်ႉၼႆ။ သိုၵ်းၵတ်းယဵၼ် တင်းသိုၵ်းမႆႈလိူတ်ႈ ပိူၼ်ႈၸႂ်ႉတိုဝ်းမႃးလၢႆလၢႆယဝ်ႉ။ ပေႃးႁဝ်းၵုမ်ႇလိုမ်းၶိင်းလိုမ်းတူဝ် သိူဝ်းမူၼ်းပူၼ်ႉလူၼ်ႉလိူဝ် ပၼ်ပိူၼ်ႈႁၼ် ပိူၼ်ႈပိူၼ်ႈယိပ်းၵမ် ပိူၼ်ႈမူၺ်ႉဢွၼ်ႁဝ်း ၶႅၼ်းတေႃႈၵွင်ၸႂ် ယိုတ်ႈတႂ်ႈပႃးယႃႇၵေႃႈ ပူၼ်ႉယႃႇၵေႃႈ ပႃးၵူၼ်း လႅတ်ႇၵေႃႈ ဢီႇလူမ်းၵေႃႈ လၢႆပေႃးဝႃႈ လႆႈ ၶမ်ႈၶိုၼ်းမိုတ်ႈ တေၶိုၼ်းလိုၵ်ႉၼႃႇၼႆ။ လႅတ်ႇၵေႃႈလီ လူမ်းၵေႃႈလႆႈ ပေႃးဝႃႈမႂ်းပဵၼ်ၵေႃႈၸႃႉ။ ယွၼ်ႉလႆႈၸွႆႈထႅမ်ၵၼ်မႃးလႄႈ ဢင်းၵိတ်ႉ လႆႈပၼ်ၶေႃႈမၼ်ႈၵႅၼ်ႇၸူးၸဝ်ႈၾႃႉၶဝ်ဝႆႉဝႃႈ တေၸွႆႈပူၵ်းပွင်ပၼ် ပၢႆးဢုပ်ႉပိူင်ႇ ပၢႆးယူႇလီ ပၢႆးမၢၵ်ႈမီး ပၢႆးၵပ်းသိုပ်ႇတိတ်းတေႃႇၼွၵ်ႈမိူင်းသေ မိူဝ်ႈဢၼ်မေႃၵၢၼ် ၽွင်းငမ်းႁင်းၶေႃယဝ်ႉၼၼ်ႉ ၸင်ႇတေပၼ်မိူင်းလွတ်ႈလႅဝ်း ၸူဝ်ႈပႆႇလွတ်ႈလႅဝ်းၼၼ်ႉ ႁႂ်ႈပဵၼ် ထူမ်ႇၼႅၼ်ႇသေ ယူႇဝႆႉ ၵမ်းၼိုင်ႈၼႆလႄႈ ၸဝ်ႈၾႃႉၶဝ် ၵေႃႈႁၼ်လီ ဝၢႆးသိုၵ်းယဝ်ႉၼၼ်ႉ တွၼ်ႈတႃႇႁူမ်ႈၵၼ် ဢုပ်ႉပိူင်ႇမိူင်းတႆးသေ ၸဝ်ႈၾႃႉၶဝ် ဝူၼ်ႉတႃႇလႅၵ်ႈလၢႆႈ ပိူင်ၸဝ်ႈၾႃႉမႃးလွႆးလွႆး ဢၼ်ဢဝ်ဢႃႇၼႃႇဢၢပ်ႈပၼ်ၵူၼ်းမိူင်းယဝ်ႉ ႁဵတ်းပဵၼ်မိူင်းတီႇမူဝ်ႇၶရေႇသီႇ ဢၼ်ပိုၵ်းၽိုၵ်းၵူၼ်းမိူင်း ႁႂ်ႈမေႃၵၢၼ်မိူင်း ၸူဝ်ႈၼႂ်း ထူမ်ႇၼႅၼ်ႇသေ ဢွၼ်ၵၼ်တိုတ်ႉႁႃလွၵ်းလၢႆး ဝၢႆးသိုၵ်း ၶႂ်ႈႁႂ်ႈမိူင်းသၼ်လွႆ ႁူမ်ႈတုမ်ၵၼ်လႄႈ တင်ႈတႄႇဢွၵ်ႇထူဝ်ႇပႃႇ 1945 ထိုင် လိူၼ်မၢတ်ႉ 1946 ႁဵတ်းပၢင်ၵုမ် ဢၼ်ပႃးၶၢင် ၶျၢင်း တႆး တူၵ်းလူင်း တေၶွတ်ႇၽွတ်ႈ SCOU HP ၼႂ်းပီ 1947 ၸဝ်ႈၾႃႉတႆး ဢွၼ်ႁူဝ်တူင်ႉတိုၼ်ႇ တႃႇၽွင်းငမ်းမိူင်းတႆးလႄႈ မိူင်းသၼ်လွႆ ဝၢႆးသိုၵ်းမႃး ၸူဝ်ႈၼႂ်းပၢၼ်ဢင်းၵိတ်ႉ 1920 ပၢႆးဝူၼ်ႉ မၢတ်ႉ လႅၼ်ႇၼိတ်ႉ လႄႈ တႄႇၶဝ်ႈမႃးၼႂ်းမိူင်းမၢၼ်ႈသေ 1930 ၼၼ်ႉ ၸိုမ်းၶဝ်ႈၼႂ်းဢွၵ်းလုၵ်ႈႁဵၼ်းမၢၼ်ႈ ႁၢဝ်ႈႁၢဝ်ႈႁႅင်းႁႅင်း။ 1936 ဢွင်ႇသၢၼ်းၶဝ် ပေႃးပဵၼ်ၵူၼ်းၵိူဝ်းၽၢႆႇၶွမ်ႇမိဝ်ႇၼိတ်ႉသေ ထိုင်မႃး 15 ဝၼ်း 8 လိူၼ် 1939 ၼၼ်ႉ ၶဝ်လၵ်ႉၶွတ်ႇၽွတ်ႈ ၸုမ်းၶွမ်ႇမိဝ်ႇၼိတ်ႉ ဢၼ်ႁူဝ်ၼႃႈမီးႁူၵ်းၵေႃႉသေ တူင်ႉၼိုင်တႃႇသၢၼ်ၶတ်း လုၵ်ႉၽိုၼ်ႉဢင်းၵိတ်ႉမႃး ၵႂႃႇႁဵၼ်းၵၢၼ်သိုၵ်း ၸူဝ်းႁွင်ႉၵျႃႇပၢၼ်ႇၶဝ်ႈမိူင်း ၶိုၼ်းႁွမ်းဢင်းၵိတ်ႉလမ်းၵျႃႇပၢၼ်ႇ ၽၢၼ်ႇပူၼ်ႉသိုၵ်းၵမ်ႇၽႃႇပွၵ်ႈသွင်ယဝ်ႉၼၼ်ႉ ၶတ်းၸႂ်ဢၢၼ်းဢဝ်မိူင်းမၢၼ်ႈပူတ်းပွႆႇ ၸွမ်းၼင်ႇငဝ်းလၢႆးပၼ်မႃးလႄႈ မီးသဵၼ်ႈတၢင်းတႃႇလႆႈမိူင်းမၢၼ်ႈၶိုၼ်း။ လုၵ်ႈႁဵၼ်းမိူင်းတႆး ဢၼ်ဢမ်ႇၸႂ်ႈတႆးသေ ပဵၼ်ၵူၼ်းတၢင်ႇၶိူဝ်းမႃးယူႇ မိူင်းတႆးႁမ်ႉၼမ် ၼၼ်ႉလႆႈၵႂႃႇမိုတ်ႈၵိုဝ်းၸုမ်းဢွင်ႇသၢၼ်းၶဝ်။ ပၢႆးဝူၼ်ႉၶွမ်ႇမိဝ်ႇၼိတ်ႉ ၶဝ်ႈမႃးသေ ပႅင်းၸင်းၸဝ်ႈၾႃႉမိူင်းတႆး ၶႂ်ႈပူတ်းပႅတ်ႈၸဝ်ႈၾႃႉသေ ၶဝ်သမ်ႉၶႂ်ႈပဵၼ်ၶုၼ်ဢုပ်ႉပိူင်ႇမိူင်းၼၼ်ႉ မႃးသူၼ်းသေႃႇ ႁႂ်ႈမိူင်းတႆးသုၵ်ႉယုင်ႈမႃး တေႃႇႁၼ်ႉၼႆႉ ယွၼ်ႉလုၵ်ႈႁဵၼ်းမိူင်းတႆး ၵႂႃႇႁူမ်ႈဢွင်ႇသၢၼ်းသေ ၶႂ်ႈဢဝ်မိူင်းလွတ်ႈလႅဝ်း မိူဝ်ႈလဵဝ်ၵၼ်တင်းမိူင်းမၢၼ်ႈ။ ဢွင်ႇသၢၼ်းၵေႃႈ ဢၢၼ်းဢဝ်မိူင်းတႆး ႁူမ်ႈမိူင်းမၢၼ်ႈသေ ၵႂႃႇႁဵတ်းလိၵ်ႈ ဢွင်ႇသၢၼ်း ဢီႇတလီႇ ၵျႅၼ်ႇတမႅၼ်ႇ တီႈပႅၵ်ႉပႅတ်ႇၼၼ်ႉ ပဵၼ်တွၼ်ႈတေဢဝ်မိူင်းတႆးသေမႃးၶိုၼ်း။ မႅၼ်ႈမိူဝ်ႈၸဝ်ႈၾႃႉတႆး ဢွၼ်ႁူဝ်ၶၢင်ၶျၢင်း ႁဵတ်းပၢင်ၵုမ်တႃႇၶွတ်ႇၽွတ်ႈ SCOU HP ၼၼ်ႉလႄႈ ဢွင်ႇသၢၼ်းမႃးၶိုၼ်းၸွမ်း ႁူမ်ႈႁွမ်း ယႃႉပလႃႉ ၽႅၼ်ၵၢၼ်ႁႂ်ႈၸဝ်ႈၾႃႉၶဝ် ၶဝ်ႈတူၵ်းလွၵ်း ဢၼ်ၶဝ်ႁၢင်ႈႁႅၼ်းဝႆႉၼၼ်ႉလႄႈ 12 ဝၼ်း 2 လိူၼ် 1947 လႆႈႁဵတ်းလိၵ်ႈႁူမ်ႈမၢႆပၢင်လူင် ဢၼ်ပဵၼ်တႃႇၶွတ်ႇၽွတ်ႈလူင်ပွင်ၸိုင်ႈ ႁူမ်ႈၵၼ်ၼၼ်ႉသေ တိုတ်ႉၸၼ်မၢႆမီႈမိူင်း 1947 လႄႈ 4 ဝၼ်း 1 လိူၼ် 1948 လႆႈမိူင်းၵွၼ်းၶေႃ ဢၼ်ဢင်းၵိတ်ႉပၼ်မႃး သုၼ်ႇၽဵင်ႇပဵင်းၵၼ်။ မိူဝ်ႈတိုတ်ႉၸၼ်မၢႆမီႈမိူင်း 1947 ၼၼ်ႉၵေႃႈ ယူႇတီႈထုၵ်ႇမႅၼ်ႈ တီႈဢမ်ႇႁၼ်လီၼၼ်ႉ ၸဝ်ႈၾႃႉၶဝ်ထဵင်ၶိုၼ်း ႁႂ်ႈလႅၵ်ႈလၢႆႈပၼ်သေတႃႉ မၢၼ်ႈဢမ်ႇယွမ်းၽွမ်ႉ ဢဝ်လွင်ႈတၢင်းသေပိူင်ပိူင် ႁၢမ်ႈတတ်းလိင်ႉပၼ်ႇပႅတ်ႈသေ မၵ်းမၼ်ႈၼင်ႇၶဝ်ၶႂ်ႈပဵၼ်ၼၼ်ႉၵူၺ်း။ မိူၼ်ၼင်ႇ ၸိုဝ်ႈမိူင်းၼၼ်ႉ ၸဝ်ႈၾႃႉၶဝ်ၶႂ်ႈတၢင်ႇလွင်ႈသေတႃႉ ၶဝ်ဢမ်ႇၽွမ်ႉမၵ်းမၼ်ႈ ၶဝ်မၵ်းမၼ်ႈၵႂႃႇႁင်းၵူၺ်းၶဝ်။ ၸဝ်ႈၾႃႉၶဝ်ယွၼ်းႁႂ်ႈလႆႈထတ်းတူၺ်းၶိုၼ်းလီလီၵေႃႈ ၶဝ်ဝႃႈ ဢမ်ႇမီးၶၢဝ်းယၢမ်းယဝ်ႉ လူဝ်ႇဢဝ်လွတ်ႈလႅဝ်း ၸူဝ်ႈၶၢဝ်းၼႂ်း 1 ပီၼႆႉလႄႈ ဝၢႆးလႆႈလွတ်ႈလႅဝ်းမႃး ဢမ်ႇႁၢၼ်ႉၸႂ်ဢၼ်လႂ်ၵေႃႈ ၶိုၼ်းမႄးလႆႈယူႇၼႆသေ ဢမ်ႇပၼ်ထတ်းၶိုၼ်း။ ၸဝ်ႈၾႃႉၶဝ်ၵေႃႈ ၵႃႈဢမ်ႇသႂ်ႇပႃးတွၼ်ႈၽၢတ်ႇဢွၵ်ႇ ဢမ်ႇၽွမ်ႉလႄႈ ၸင်ႇလႆႈသႂ်ႇဝႆႉပႃးတီႈၵၼ် 10 ပႅၵ်ႇ ပႅၵ်ႇ 202 ၼႂ်းမၢႆမီႈမိူင်း 1947 ၼၼ်ႉယူႇ။ ၸဝ်ႈၾႃႉၶဝ်ၵေႃႈ သွၼ်ႇဝူၼ်ႉဝႃႈ ဢမ်ႇႁၢၼ်ႉၸႂ်ၵေႃႈ ၽၢတ်ႇဢွၵ်ႇလႆႈယူႇၼႆသေ သွၼ်ႇမဝ်မႃး။ ထၢင်ႇဝႃႈ မၢၼ်ႈတေဢမ်ႇၵူတ်ႉၵႅၵ်ႉလႅၼ်မႃး။ ယႃႇပလႃႉသမ်ႉ ၽွမ်ႉၸွမ်းမၢၼ်ႈဝႆႉလုမ်းလုမ်းလႄႈ လႆႈသိုပ်ႇႁူမ်ႈႁွမ်းဢဝ်လွတ်ႈလႅဝ်းမႃး။ ဢင်းၵိတ်ႉပၼ်လွတ်ႈလႅဝ်းၼၼ်ႉ ပၼ်ႁႂ်ႈမီးသုၼ်ႇၽဵင်ႇပဵင်းၵၼ် ဢမ်ႇပၼ်မႃးႁႂ်ႈမိူင်းတႆးပဵၼ်ၶႃႈမၢၼ်ႈသေတႃႉၵေႃႈ မိူင်းတႆးလႆႈၶၢမ်ႇမႃးဝၢႆးလွတ်ႈလႅဝ်းၼၼ်ႉတႄႉ ပဵၼ်ၼင်ႇၽၢႆႇတႂ်ႈၼႆႉ ၼႆယူႇယဝ်ႉ။ ပုၼ်ႈတႃႇဝၼ်းမိူဝ်ႈၼႆႉၼႆႉၵေႃႈ ဢၼ်ၶႃႈဢဝ်တင်းႁူဝ်ၶေႃႈ ၶေႃႈမုင်ႈမွင်းၵူၼ်းမိူင်းတႆးသေ မႃးထိုင်ထွင်ပၼ်ပီႈၼွင်ႉၶဝ်ၼႆႉၵေႃႈ ၶႃႈယၢမ်ႈဢဝ်ၶႃႈ သုတ်းသဵင်ႈၵႂႃႇယဝ်ႉၼႆၶႃႈလႄႈ သင်ဝႃႈထိုင်မႃး ဝၼ်းမိူဝ်ႈၽုၵ်ႈၼႆႉၵေႃႈ ႁဝ်းၶႃႈထၢင်ႇၶိုၼ်းသိုပ်ႇထိုင်ထွင်ပၼ်ပီႈၼွင်ႉႁဝ်းၶဝ် ၶႅၼ်းတေႃႈမုင်ႈမွင်းပၼ်သေၵမ်းၼႆၶႃႈ။ မႂ်ႇသုင်ၶႃႈ။